ၸိူင်းပွတ်းဢွၼ်ႇၶွင်ယူႇထုပ်ႉဢွမ်တွၼ်ႈ။ မၼ်းၸူဝ်းၵဝ်ႇၼႄႇ ၼႄႇႁၢင်ႈ ၸၢႆးလၢဝ် ယိင်းဢွမ်လႄႈ ယိင်းမူၺ်လိုၼ်းၶမ်း။ ၼၼ်ႉ ယၢႆးၵေႃႈ ၼၼ်ႉ လၢဝ်ဝေႇၸႂ်။ ၸႂ်ႈတီႈၼေႃႈ။ မႃးႁႃၸၢမ်းတူၺ်း ၽႂ်တေလႆႈ။ ပဵၼ်ၼႆႁႃၸၢမ်းတူၺ်း တၢင်းၼႃႇ။ ၼၼ်ႉ ပႆႇၸႂ်လွင်ႈ မႃးႁဝ်းၶိုင်ၼႆၵမ်းၼႆႉ။ ၵမ်းႁိုဝ်လႄႈ။ ၵမ်းမိူဝ်ႈၵႆႈၸူၵ်းၶဝ်ႁႃလီလီဢႃႈ။ မႃးလႆႈၸူၵ်း။ ၸူၵ်းမႃး ၵမ်းၸူၵ်းၸူၵ်းဢႃႈ။ မႃးလႆႈၵမ်း မႃးလႆႈၸူၵ်း။ ႁဝ်းတေပေႃးမၼ်းတွႆႇႁဝ်း မိူဝ်ႈလႂ်ၼႆႉ ဢူႈႁဝ်း။ ၸိူင်ႉၼႆၵေႃႈၺႃး။ ၸိူင်ႉတီႈတွႆႇ။ တွႆႇဢဝ်ပိူၼ်ႈၼႆၵေႃႈ။ ၵႃႈ။ လဵဝ်ၼႃႇၵေႃႈတႄႉ။ ယႃႇႁူး။ သင်ဝႃႈလႆႈၸႂ်ၸိူင်ႉႁိုဝ်ၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ၽၼ်သေ တဵၵ်းပၼ်တီႈႁိင်ႇလဝ်လဝ်ၼၼ်ႉသေၵမ်းၶႃႈ။